သိုၵ်းတဢၢင်း TNLA တႄႇၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းမိူင်းၵုတ်ႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်း။ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈၼႆႉၶႃႈ ႁဝ်းၶႃႈတေဢွၼ်ၵၼ်မႃးႁပ်ႉထွမ်ႇငိၼ်းတူၺ်း ၶၢဝ်ႇငၢဝ်းတီႈတၢင်းမိူင်းၵုတ်ႈဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ယူႇတီႈသိုၵ်းတဢၢင်း TNLA ၶႃႈၼေႃႈ ၵဵပ်းသိုၵ်းၶႃႈ ဢမ်ႇလိူၵ်ႈၸိူဝ်ႉၶိူဝ်း ၸိူဝ်ႉၸၢတ်ႈၸၢဝ်းၶိူဝ်းဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇသိုဝ်ႇၶၢဝ်ႇၽူႈတွႆႇႁွၵ်ႈၶႃႈ လႆႈဢွၵ်ႇဝႆႉဝႃႈ တႄႇႁူဝ်လိူၼ်မၢတ်ႉၶျ်မႃးၼႆႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တႄႇဢွၵ်ႇၶေႃႈပူင်ဝႃႈ ၵူၼ်းမိူင်းၵူႈၵေႃႉ ၸိူဝ်းဢႃႇယု 18 ပီ တေႃႇထိုင် 45 ပီ တေလႆႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈႁိူၼ်းၼိုင်ႈၵေႃႉ တၵ်းတေလႆႈၶဝ်ႈႁဵတ်းသိုၵ်း ၼႂ်းၸႄႈဝဵင်းမိူင်းၵုတ်ႈ ၸိုင်ႈတႆးပွတ်းႁွင်ႇၼႆၶႃႈ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ ဝဵင်းမိူင်းၵုတ်ႈၶႃႈၼေႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇၸႂ်ႈဝႃႈ ၶဝ်ၵဵပ်းၵူၼ်းလွႆပလွင်ၶဝ်ၵူၺ်း တေလႆႈပၼ်ၶဝ် ၼိုင်ႈႁိူၼ်းၼိုင်ႈၵေႃႉဝႃႈ ၶဝ်တေဢဝ်ႁဵတ်းမိူၼ်ၼင်ႇ သိုၵ်းပႂ်ႉဝၢၼ်ႈဝဵင်းၼၼ်ႉယဝ်ႉ ငိၼ်းဝႃႈၼၼ်ယဝ်ႉၼႆၶႃႈ။ မိူၼ်ၼင်ႇၼၼ်ၼင်ႇၵဝ်ႇၶႃႈၼေႃႈ တၢင်းမိူင်းတႆးပွတ်းႁွင်ႇ ၸႄႈဝဵင်းၼမ်ႉၶမ်းၸိူဝ်းၼႆႉၵေႃႈ သိုၵ်းတဢၢင်း TNLA ၶဝ်ၵဵပ်းၵူၼ်းမိူင်းႁဵတ်းသိုၵ်းမႂ်ႇလႄႈ ၵူၼ်းမိူင်းမၢင်ၸိူဝ်း ဢမ်ႇၽွမ်ႉၸႂ်သေ ႁွင်ႉဢဝ်မုင်ႉႁေႃႁိူၼ်း ဢွၵ်ႇပၢႆႈငိူင်ႉဝႄႈၵႂႃႇယူႇဝႆႉ တၢင်ႇဝၢၼ်ႈတၢင်ႇမိူင်း ဢမ်ႇယွမ်းပွၵ်ႈမႃးယူႇႁိူၼ်းၶိုၼ်း ၸဵမ်ၸိူဝ်းၼႆႉၼႆၶႃႈ။ လႆႈႁူႉဝႃႈ တီႈၼႂ်းၸႄႈဝဵင်းၼမ်ႉၶမ်းၼၼ်ႉၶႃႈၼေႃႈ လင်ႁိူၼ်းၵူၼ်းမိူင်းၸိူဝ်းဢမ်ႇမီးၵူၼ်းယူႇသဝ်းၼႆႉ သိုၵ်းတဢၢင်း TNLA ၶဝ်ယိုတ်းဢဝ်သေ ၶိုၼ်းၶၢတ်ႈပၼ် ၸဝ်ႈၵၢၼ်ပၢႆးမၢၵ်ႈမီးမိူင်းၶႄႇၶဝ် မႃးၶၢတ်ႈၼႆ ၵူၼ်းမိူင်းဝဵင်းၼမ်ႉၶမ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆၶႃႈ။ ႁိူၼ်းၸိူဝ်းဢၼ်ၶဝ်ယိုတ်းသိမ်းဢဝ်ၼၼ်ႉ ၶၢတ်ႈပၼ်ၶႄႇၶဝ်ၶိုၼ်း၊ ၶႄႇၶဝ်သမ်ႉမႃးပိုတ်ႇ KTV တီႈႁိူၼ်းၶၢတ်ႈၸိူဝ်းၼၼ်ႉ။ ၼႂ်း KTV ၸိူဝ်းၶႄႇၶဝ်မႃးပိုတ်ႇၼႆႉ ၶႂ်ႈလႆႈယႃႈၵေႃႈ သိုဝ်ႉလႆႈဢိူဝ်ႈ ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉၶႃႈ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇ တပ်ႉသိုၵ်းတဢၢင်း TNLA လူၺ်းယေႇဢူးၵေႃႈ ဢမ်ႇလႆႈၼႆၶႃႈ။ ၼႂ်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်ၸိူင်ႉၼႆၶႃႈၼေႃႈ ၵူၼ်းမိူင်းမီးလွင်ႈယၢပ်ႇၵိၼ်း ၵၢၼ်ႁႃလဵင်ႉတွင်ႉလႄႈ ၼၢင်းယိင်းဢွၼ်ႇၼႂ်းပိုၼ်ႉတီႈ ၵမ်ႈၽွင်ႈဢွၼ်ၵၼ်ၵႂႃႇႁဵတ်းၵၢၼ် ၼႂ်းႁၢၼ်ႉ KTV ၸိူဝ်းၼႆႉၼႆၶႃႈ။ ၼႂ်းမိူင်းတႆးပွတ်းႁွင်ႇၶႃႈ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ၵုမ်းၵမ်ဝႆႉ မိူၼ်ၼင်ႇ MNDAA၊ TNLA၊ KIA၊ SSPP ၸိူဝ်းၼႆႉ ဢွၼ်ၵၼ်ၵဵပ်းသိုၵ်း ၼႂ်းပိုၼ်ႉတီႈ ၼႃႈလိၼ်ၽႂ်မၼ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉ တေၵဵဝ်ႇၵပ်းလူၺ်ႈလွင်ႈ သိုၵ်းတဢၢင်း TNLA ၶႃႈၼေႃႈ ၵဵပ်းသိုၵ်း တီႈၼႂ်းမိူင်းၵုတ်ႈၶႃႈ။ ဢၼ်ၼႆႉၵေႃႈ ဢမ်ႇလိူၵ်ႈၸိူဝ်ႉၸၢတ်ႈၸၢဝ်းၶိူဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ယိၼ်းၸူမ်းလႄႈ ၶွပ်ႈၸႂ်ပီႈၼွင်ႉ ၽူႈထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။